လွၵ်ႇတူၺ်းၶႃႈတႄႉ တူၺ်းၼႆႉ မႃးလႄႇႁႂ်ႈၵၼ်ၼႆႉ မႃးလႄႇႁႂ်ႈၵၼ်ၼႃႇ ဢဝ်ၵႂႃႇပႆၼႃႇ။ မိူၼ်ၵၼ် ၶွင်တီႈဝႃႈ ၼမ်ႉမၼ်းႁူဝ်ဝႃႈ မိူၼ်ၵၼ်ၼႆႉ ၸႃႉၸိူင်ႉမႃးၵၼ်ၼႆႉၼႃႇ။ လူမ်ႇၼႆႉၵိၼ်ဢဝ် မၼ်းၼႆႉၵိၼ်ဢဝ်။ မၼ်းတိတ်းပဵၼ်ႁိုဝ်ၼႃႇ။ မူတ်းယွၵ်ႇ မူတ်းၸိူင်ႉၼၼ် မၼ်းလူႇတိၼ်မၼ်းဢဝ်ဢႃႈ။ ယူႇၵႂႃႇမႃးတၢႆၼႆႉ ပေႃးတူၺ်းႁၢင်ႈလႄႈ ႁၢင်ႈပဵပ်ႇၵေႃႈ မၼ်းၼႆႉ ယူႇၼႂ်းၼႆႉၼႆႉ။ ႁိုဝ် ၵေႃႈလီဢေႈ။ လဵၵ်ႉဝႃႈ လဵၵ်ႉဝၼ်းၼႆႉၵေႃႈ ထၢမ်လီဝႃႈၼႃႇ။ ၵႂႃႇယိုဝ်းလဵၵ်ႉဝၼ်းၼုမ်ႇလႆႈၼႆႉ။ ၶႃႈပီႈ။ မႃးႁေး သၢဝ်မႃးႁေး မၼ်းႁူတ်း မၼ်းပဵၼ်ႁၢင်ႈမူႇၶႃႈၼႃႇၼေႃႈ။ မၼ်းမႃးၵၼ် လုင်းလွႆမႃးၼႆၵေႃႈ မႃးတၢႆၼႆၼေႃႈ။ ပေႃးတေဝႃႈ လူႇၵူၼ်းၸွႆႈ ဢၼ်ၼႆႉၵေႃႈ လူႇၵေႃႉဝၢင်းၵေႃႈ လူႇပၼ်တီႈၼႆႉၼႃႇ လူႇပီႈတီႈတူၺ်းပၼ် လူႇၵဵၼ်ႇၼၼ်ႉၵႂႃႇၼႆၼႃႇ။ ၼႆႉၵႆႉၼေႃႈ။ ပေႃးၼွင်ႉၶဝ် ၵေႃႈမႃးၸွႆႈဢိတ်း ၵေႃႈၶႅၼ်းတူဝ်ၼေႃႈ။ ဢေႃႈ ၵေႃႈၼင်ႇၼၼ် ၼေႃႈ ၶိုၼ်ႈၼေႃႈၵၼ်ၼေႃႈ။ ဢေႃႈ ၼေႃႈၵၼ်တီႈၼႆႈၵေႃႈ ပၢင်ႁူဝ်ပဵၼ်ၼႃႇ။ တူဝ်တၼ်းတူၺ်း ၼႆႉ မၼ်းၵေႃႈပဵၼ်မႃးၼႃႇ။ မၼ်းၵေႃႈႁၼ်လီလႄႈ မၼ်းၵေႃႈႁၼ်လီ မၼ်းၵေႃႈႁၼ်လီၼေႃႈ ၵေႃႈႁၼ်လီ။ ၼၼ်ႉၼႆႉတူၺ်း ၼၼ်ႉၵေႃႈလႃႈ ၼၼ်ႉမၼ်းႁူဝ်ယူႇ။ ႁူဝ်တိၼ်ထႆႇႁူဝ် မၼ်းၵေႃႈႁၼ်လီ။ ဢေႃႈ ၵမ်းၼႃႇ မၼ်းၵေႃႈႁၼ်လီဝႃႈၼႃႇ မၼ်းႁူဝ် တႄႉၼႆႉၼႆႉၼႆႉၼေႃႈ မၼ်းႁူဝ်ၼင်ႈႁေတူၺ်းၼႆႉ မၼ်းၵေႃႈႁၼ်လီ။ တူၺ်းတူၺ်း ၼွင်ႉ တူၺ်း ၼူၺ်း တူၺ်း ၸွင်ႇႁၼ်လီဢႃႈ။ လူဝ်ႇႁၼ်လီ ပျေႇၸႂ်ဝႃႈ ပျေႇၸႂ်ဝႃႈ။ ႁၼ်လီဝႃႈ။ ႁၼ်လီ ပျေႇၸႂ်။ ဝႆႉၼႆၵေႃႈ ႁၼ်လီ။ ႁႄႇလူဝ်ႇ ႁၼ်လီ။ ႁႄႇလူဝ်ႇ ႁႄႇလူဝ်ႇ။ ႁၼ်လီၼႃႇၼေႃႈ ႁၼ်လီ ပျေႇၸႂ်ဝႃႈ။ ႁႄႇလူဝ်ႇ ဝႆႉ ထိုင်ပႃးငၢမ်းပုၼ်ႉၼႆႉၼေႃႈ။ ပိၼ်ႇတူၺ်းလူတ်ႉယူႇၼႆႉ။ တူၺ်း ပိၼ်ႇတူၺ်းလူတ်ႉ။ တူၺ်းလူတ်ႉႁႃႉ။ တူၺ်းတီႈမိူဝ်ႈၵႆႈဝႃႈ။ တူၺ်းမိူဝ်ႈၵႆႈဝႃႈ။ ႁႄႇလူဝ်ႇၼေႃႈ တၢၼ်ႇလီတႄႉၼေႃႈ။ တူၺ်းလူတ်ႉၵၼ်ၼႆႉ တူၺ်းယင်းဢမ်ႇႁူႉ။ ႁၼ်လီ ပျေႇၸႂ်ဝႃႈ။ ႁႄႇလူဝ်ႇ ႁႄႇလူဝ်ႇ ႁဵတ်းၼၼ် ၶႅၼ်းတူၺ်း ၶႅၼ်းၼၼ်လီ။ ထၢင်ႇတႄႉ ပီႈၼႆႉ တူၺ်းလူတ်ႉယူႇၼႆႉ ၵၼ်မႃးၸွႆႈၼႆႉ။ တူၺ်းၵႃႈ တူၺ်းလူတ်ႉႁႃႉ မႃးတူၺ်းၶိုၼ်ႈတူၺ်းလူင်းလႃႈ တူၺ်းၵႆၶၢဝ်ၼႆႉ တူၺ်းၵႆၶၢဝ်ၼႆႉ တူၺ်းလူတ်ႉဢေႃႈ။ ၵေႃႈပဵၼ်ၼႆလီတူၺ်းလူး။ ပဵၼ်လၢႆ ပဵၼ်လၢႆ ၵူၼ်းၸၢႆးၼႆႉ ဢႃႈ ၵူၼ်းၵေႃႉမႃးၵၼ် တူၺ်းၵၼ် တူၺ်းလူတ်ႉၸႂ်ယူႇၼႆႉ မႃးတူၺ်းၶၢဝ်ၵၼ်။ ပဵၼ်လၢႆ ပဵၼ်လၢႆ ၵူၼ်းၸၢႆးၼႆႉ ဢႃႈ။ ၵမ်း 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 မႃးၶႃႈ တူၺ်းၶွင် တူၺ်းၶွင်ၵၼ်ၼႃႇ။ ပီႈႁဵၼ်းတေမႃးတူၺ်းၶွင်ၶႃႈၵေႃႈဝႆႉ။ မႂ်းမႃးတူၺ်း တူၺ်းၵႂၢႆးၵေႃႈလႆႈဝႃႈ တူၺ်းၵႂၢႆးၵေႃႈလႆႈဝႃႈ တူၺ်းၵႂၢႆးၵေႃႈလႆႈဝႃႈ။ တူၺ်းယၢင်ႇၶႃႈလႃႇ မႂ်းၵၼ်ၼႃႇ။ တူၺ်းလူတ်ႉ။ ဢေႃႈ လူတ်ႉလႅဝ် လူတ်ႉလႅဝ် ၼႃႇ မီးၼွင်ႉၶဝ်မႃးၸွႆႈ။ တႄႉ တူၺ်းလူတ်ႉၼႃႇ ႁူဝ်ၵေႃႉၼႆႉၼႃႇ တူၺ်းၶႃ ပဵၼ်လၢႆ ပဵၼ်လၢႆ မိူဝ်ႈဝႃႈ ၵူၼ်းၸၢႆးၼႆႉ ယွၵ်း ယွၵ်း ဝႃႈတူၺ်းၼႃႇ ၶႃႈၵၼ်လႅၼ်ႈမႃး ၵႆၼႆႉမႃး လၢႆတႄႉ ယွၵ်းၼႃႇ ၵူၼ်းၸၢႆး။ တူၺ်းႁူဝ်တဵၼ်းမၼ်း တူၺ်းႁူဝ်တဵၼ်းမၼ်း တူၺ်းႁူဝ်တဵၼ်းမၼ်း။ ႁူဝ်တဵၼ်းမၼ်း မႃးတူၺ်းၶႃလီၼႆႉဢႃႈ။ ပေႃးၵျိူၵ်ႈၵေႃႈ ၵူတ်းလၢႆႉ၊ ပေႃးၸႂ်ၵေႃႈ ၵူတ်းသျႄး၊ ပေႃးဢမ်ႇၵျိူၵ်ႈၵေႃႈ ၵူတ်းသပ်ႉသၶရၢႆႉ။